မႂ်ႇသုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၼႆႉၼေႃႈ ႁဝ်းထူပ်းၵၼ်ၼေႃႈ။ ပႅတ်ႉသၼႃႇ ၼႂ်းမိူင်းတႆးႁဝ်းၶႃႈၼႆႉ မီးတႄႉၵူၼ်းႁဵတ်းပၼ် ပႅတ်ႉသၼႃႇ လွင်ႈသုၵ်ႉယုင်ႈဢူၼ်ၵဝ်း၊ ဢမ်ႇမီးၵူၼ်းလႄႈ ၸုမ်းဢၼ်မႃးၵႄႈလိတ်ႈပၼ်ႁႃပၼ် ပႅတ်ႉသၼႃႇ ဢၼ်ယူႇၼႂ်းမိူင်းတႆးႁဝ်းၶႃႈၼႆႉ ၼႂ်းၸၢဝ်းၶိူဝ်းၼႆႉ ၼႃႈ ပီႈၼွင်ႉၼႃႈ။ မိူဝ်ႈၵူႈပွၵ်ႈၼႆႉ မၢၼ်ႈႁဵတ်းပႅတ်ႉသၼႃႇပၼ် ၼိူဝ်ၸၢဝ်းၶိူဝ်းႁဝ်းၶႃႈ ၵူႈၵေႃႉၵူႈမူႇၵူႈၸၢဝ်းၶိူဝ်း ၼႃႈ၊ ၶီႇၼဵတ်ႈတဵၵ်းတဵင် မိပ်ႇငႅၼ်းသေ ၵူႈပၢႆးပၢႆးလၢႆး ၵူႈလွင်ႈလွင်ႈ ဢမ်ႇဝႃႈလွင်ႈၶိုၼ်ႈယႂ်ႇ လွင်ႈသၢင်ႈ လွင်ႈသင် ၵူႈသႅမ်ႇသႅၼ်းပိူင် မၢၼ်ႈတဵၵ်းတဵင်မႃး ၶၢဝ်းယၢမ်း ၶိုင်ပၢႆ 77 ပီ ပီၼႆႉ ဢမ်ႇမီးၽႂ်ၶဝ်ႈမႃးၵႄႈလိတ်ႈပၼ်ႁႃၼႆႉ ပီႈၼွင်ႉၼႃႈ။ ထိုင်ဝႃႈၶဝ်ႈမႃးၵေႃႈ ၶဝ်ႈမႃးသၢင်ႈပၼ်ႁႃထႅင်ႈ၊ ၶဝ်ႈမႃးသၢင်ႈပၼ်ႁႃဢဝ် တႃႇတူဝ်ၽႂ်တူဝ်မၼ်း၊ တႄႉတႃႇတေၵႄႈလိတ်ႈပၼ်ႁႃ ဢၼ်ပဵၼ်ၶွပ်ႈဝိူဝ်ႇတင်း ၶွပ်ႈတင်းမူတ်းတင်းသဵင်ႈ ၶဝ်ႈမႃးၵႄႈလိတ်ႈဢဝ်ႁင်းၽႂ်မၼ်း။ ပေႃးၶဝ်ႈမႃးၵႄႈလိတ်ႈႁင်းၽႂ်မၼ်းၼႆၵေႃႈ သမ်ႉပူၼ်ႉမၢၼ်ႈထႅင်ႈၵေႃႈ ၼႃႈ။ မိူဝ်ႈလဵဝ် ၸႃႉပထမလႄႈဝႃႈ ႁဝ်းၶႃႈၶႂ်ႈပူၼ်ႉမၢၼ်ႈ မၢၼ်ႈၶီႇၼဵတ်ႈတဵၵ်းတဵင်ႁဝ်း မၢၼ်ႈမိပ်ႇငႅၼ်းသေႁဝ်း မၢၼ်ႈလူလၢႆး ၸိူဝ်ႉၶိူဝ်းႁဝ်း ႁႂ်ႈမၼ်းၼႆၵေႃႈ ထိုင်တီႈလႆႈၶဝ်ႈမႃး ယဝ်ႉၵေႃႈမႆႈ ဢႃႇသႃႇၶဝ်ႈမႃး ၼေႃႈ။ သမ်ႉၶဝ်ႈမႃးၵႄႈပၼ်ႁႃ ၸႂ်ႈ သမ်ႉမႃးသၢင်ႈပၼ်ႁႃပၼ် ၶိူဝ်းတႆးႁဝ်းၶႃႈထႅင်ႈ။ မိူၼ်ၼင်ႇသိုၵ်းႁဝ်းၶႃႈ မၢင်မူႇမၢင်ၸုမ်း ၼင်ႇသိုၵ်းပီႈၼွင်ႉ ပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး တႅၼ်းတီႈဝႃႈတေမႃးၵႄႈလိတ်ႈပၼ်ႁႃပၼ် ၸမ်ၸႂ် သမ်ႉမႃးသၢင်ႈပၼ်ႁႃပၼ်ထႅင်ႈ ၼႃႈ။ တႅၼ်းတီႈဝႃႈ ႁႆႈဝႃႈ ၼႃးဝႃႈ မၼ်းႁူၵ်ႉ ယိူဝ်ႈယႃႈၵိင်ႇမႆႉမၼ်းၼမ် ႁဝ်းလႆႈဢဝ်သိမ်းၸွၼ်ႉႁႃႉ ဢဝ်ၽႃႉတီႇတီႇႁႃႉ ဢဝ်ၶိူင်ႈၸၢၵ်ႈထႆႁႃႉ တေလႆႈႁဵတ်းၼၼ် ၵႄႈၶႆပၼ်ႁႃ ၼႃႈ။ ၵၢၼ်ၵႄႈၶႆပၼ်ႁႃ ၼႃႈ။ ဢူဝ်ႈ ၼၼ်ႉၼႃႈ ၼႆႉ ပၼ်ႁႃယူႇၼႂ်းမိူင်းတႆးၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈ မိူဝ်ႈလဵဝ်ၼႆႉ ႁဝ်းတေဢဝ် မိတ်ႈၶၼ်ႁႃႉ တီႈမၼ်းႁူၵ်ႉၼၼ်ႉ ႁဝ်းတေဢဝ်ၸွၵ်း သိမ်းၶုတ်းႁႃႉ ႁဝ်းတေဢဝ် ၸၢၵ်ႈတတ်းယႃႈႁႃႉၼႃႇ ႁဝ်းတေဢဝ် ၸၢၵ်ႈထႆထူၼ် ႁဵတ်းႁႃႉၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸဵၼ်ႇၸႃႇလႄႈလဵဝ်။ ၵေႃႈလႆႈပၼ်ႁႃ မဵၼ်ႈယူႇမိူဝ်ႈလဵဝ်ၼႆႉ မၼ်းယႂ်ႇတႄႉယႂ်ႇဝႃႈ ပၼ်ႁႃတႃႇၶိူဝ်းတႆးႁဝ်းၶႃႈၼႆႉ ၼႃႈ။ ၽႂ်ၸုမ်းလႂ်ၶဝ်ႈမႃးၵေႃႈ ၼၼ်ႉၶဝ်ႈမႃးႁဵတ်းဢဝ် မႃးတီႇဢဝ်သူၼ်ၽႂ်သူၼ်မၼ်း ႁႆႈၽႂ်ႁႆႈမၼ်း သမ်ႉပူၼ်ႉမၢၼ်ႈလႆႈမိူၼ်ၵၼ် ၼႃႈ။ မိူၼ်ၼင်ႇပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး ၵေႃႈသမ်ႉမႃးတေမႃး မိူဝ်ႈတႄႇတႄႉဝႃႈ ဢဝ်မိူင်းတႆးၵွၼ်းၶေႃ မိူင်းတႆးၵွၼ်းၶေႃ ႁူၺ်ႈႁဵတ်းၶိုၼ်းသမ်ႉ ႁဵတ်းဢဝ်တီႈတင်ႈတႄႇ ဝၢၼ်ႈႁႆးၼၼ်ႉ ၼႆႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ဢမ်ႇလႆႈဝႃႈမႃးၵႄႈလိတ်ႈ မႃးသၢင်ႈပၼ်ႁႃပၼ် ပီႈၼွင်ႉၵူၼ်းမိူင်းတႆးႁဝ်း ၵျွင်းႁၢမ်းဝၢၼ်ႈႁၢမ်းဢႃႈ မိူဝ်ႈလဵဝ်ၼႆႉ လႆႈဝႃႈ ၸဝ်ႈၵႂၢမ်းထႆးမႃး ၶဝ်ႈမႃးဢႃႇသႃႇ ၽိူဝ်ႇၵႄႈလိတ်ႈ ၵႄႈၶႆပၼ်ႁႃ ၶဝ်ႈမႃး ၼႃႇ เพื่อที่จะแก้ไขปัญหาที่มันมีปัญหาอยู่ ณ ปัจจุบันนี้ แทนที่ว่าจะแก้ไขปัญหา นะ ภาษาไทยกันย้อนน้อมนะ แล้วยิ่งมาสร้างปัญหา แล้วยิ่งมาสร้างความทุกข์ยากลำบากนะ บ้านร้าง วัดร้าง ประชาชนไม่มีที่อยู่ พระสงฆ์ไม่มีวัด ไม่มีวัดวาอารามอยู่ မီးၼွင်ႉလၢႆ ဢဝ်ရပိူတ်ႇမႃးထိမ်ႈ ဢဝ်ၶိူင်ႈမိၼ်မႃး ဢဝ်ၶိူင်ႈမိၼ်မႃးထိင်ႉရပိူတ်ႇ โดนวัด โดนวัดวาอาราม โดนบ้านชาวบ้านเขา เนี่ย ปัญหาพวกนี้ ပျႃႉသၼႃႇမဵဝ်းၼႆႉ ၶဝ်လႄႈၵေႃႈ ဢမ်ႇလႆႈမႃးၵႄႈလိတ်ႈပၼ်ၵူၼ်းမိူင်း၊ မႃးၵႄႈလိတ်ႈဢဝ်တႃႇၸုမ်းၽႂ်ၸုမ်းမၼ်း။ ဝၢၼ်ႈႁႆးၵေႃႈ ၵႄႈလိတ်ႈတႃႇႁိုဝ် ၸုမ်းၸဝ်ႈၵဝ်ႇ ပေႃးယူႇလႆႈ ယူႇလႆႈၵေႃႈ ဝၼ်းဝၼ်း လိူၼ်လိူၼ် ပီပီၼၼ်ႉၵူၺ်း။ တႃႇတေၵႄႈလိတ်ႈၶေႃႈပိူဝ်ႈ ႁႂ်ႈမၼ်းၶူပ်း ႁႂ်ႈမၼ်းၸွတ်ႇပူႇၸွတ်ႇပူႇၸေး ၼႂ်းမိူင်းတႆး 62,000 လၵ်းမႆးၼႆႉ ၵေႃႈဢမ်ႇမီးတၢင်းႁဵတ်း။ ၶၢဝ်းတၢင်း 56 ပီ 76 ပီ 77 ပီမႃးၼႆႉ ဢူဝ်ႈ ဝၼ်းၼႆႉမႃးတႄႇၸဝ်ႉၼေႃႈ။ น้ำไม่ไหลพี่ น้ำไม่ไหลแล้วเหรอ ครับ น้ำ เสียเวลาอาบน้ำ น้ำประปาเหรอ น้ำประปา อ๋อ น้ำไหลไหมพี่ ไหลอะ ตอนนี้เพิ่งไหล เมื่อคืนไม่ไหล ပီႈၼွင်ႉၶဝ်ၼေႃႈ ၵေႃႈမိူၼ်ၸိူင်ႉၼၼ် ၸႃႉတေမႃးၵႄႈလိတ်ႈပၼ်ႁႃ ၵႄႈၶႆပၼ်ႁႃ မႆႈမီး မီးတႄႇၵူၼ်းမႃးသၢင်ႈ မီးတႄႇၵူၼ်းမႃးသၢင်ႈပၼ်ႁႃ မီးတႄႇတီႈမၼ်းမႃးသၢင်ႈပၼ်ႁႃ ၼႃႇ မီးတႄႇတီႈမႃးသၢင်ႈပၼ်ႁႃဝၢၼ်ႈ ပၼ်ႁႃမိူင်း ႁႂ်ႈယုင်ႈယၢၵ်ႈ ႁႂ်ႈဢူတ်းယၢၵ်ႇ ႁႂ်ႈထရမၢၼ်း မီးတႄႇၵူၼ်းဢၼ်မႃးႁဵတ်း ႁႂ်ႈမိူင်းတႆးႁဝ်းၵွတ်ႇၽၢၼ် လူႉသုမ်း လူႉႁၢႆ တၢႆပႅတ်ႈ ၼၼ်ႉၵူၺ်း။ ဢမ်ႇမႃးၸုမ်းလႂ် ၶဝ်ႈမႃးၵေႃႈမႃးသၢင်ႈပၼ်ႁႃပၼ်ၶိူဝ်းတႆးႁဝ်း လႄႈၶဝ်ႈမႃးႁဵတ်းၵၢၼ်ၽႂ်ၵၢၼ်မၼ်းၵူၺ်း ၼႃႇ။ ဢိူဝ်ႈ ၼႆႉၵေႃႈ ၶၼ်မႆႉ ၵမ်းမႆႉ ၶိုၼ်းၼႃႇ ၶႃႈတဵၵ်းၼမ်ႉ ၶဝ်ႈမႃးႁဵတ်းၵၢၼ်ၽႂ်ၵၢၼ်မၼ်း ဢမ်ႇလႆႈမႃးၵႄႈပၼ်ႁႃၵၼ်လႆႈ။ ၶဝ်ႈမႃးယင်းမႃးႁိမ်ၵၼ်ၶႃႈၼႆႉ ႁိမ်ၵၼ်တင်းတူၵ်းတင်းဢွၵ်ႇ တင်းတႂ်ႈတင်းၼိူဝ် ၵဝ်ႁိမ်မႂ်း မႂ်းႁိမ်ၵဝ် ၵဝ်ႁိမ်မႂ်း မႂ်းႁိမ်ၵဝ် ၼႂ်းမိူင်းတႆးႁဝ်း ၼႆႉၼႃႇ မၼ်းမႃးသၢင်ႈပၼ်ႁႃပၼ်ၵူၼ်းမိူင်း သၢင်ႈပၼ်ႁႃယႂ်ႇလူင် ပီႈၼွင်ႉ สร้างปัญหาอย่างเดียว แต่ไม่เข้ามาแก้ไขปัญหา มันก็ไม่ได้ประโยชน์ จริงนะ จริงนะ จริงไหมอะ ที่ว่านี่ จริงนะ ၵႂၢမ်းထႆးၼေႃႈ။ တေႃႇထိုင်ႁၼ်ယၢမ်းလဵဝ်ၼႆႉ မီးၵူၼ်းမိူင်းႁဝ်း လႆႈဢၼ်ၸုမ်းသိုၵ်း ၼၼ်ႉၼႆႉၼၼ်ႉ သိုၵ်းၸၢဝ်းၶိူဝ်းလႆႈသင် သိုၵ်းတႆးလႆႈသင် မၢင်ၸုမ်းၵေႃႈ ပႃႇတီႇၶွမ်ႇမိဝ်ႇၼိတ်ႉၶဝ် ၵဵပ်းဝႆႉႁႂ်ႈ ဢႃႇသႃႇၶဝ်ႈမႃး တႃႇတေၵႄႈၶႆပၼ်ႁႃပၼ်ၸိူဝ်ႉၶိူဝ်းတႆးၵမ်ႉၸႃႉ သမ်ႉမႃးႁဵတ်းပၼ်ပိူၼ်ႈ ႁဵတ်းပၼ်ၽွၼ်းလီပၼ်ပိူၼ်ႈ ႁဵတ်းပၼ်ၼင်ႇၶိုၼ်းၼင်ႇဝၼ်း ႁဵတ်းယူႇၼၼ်ႉသေႇသေႇ ၼႃႇ ၵမ်းၵေႃႈသၢင်ႈပၼ်ႁႃၸွင်ႈမိူဝ်းၸွင်ႈ ၵမ်းၵေႃႈၵူပ်ႉ ပႅတ်ႉသၼႃႇၸွင်ႈမိူဝ်းၸွင်ႈ တီႈၼၼ်ႈတိၵ်းတိၵ်း တေႃႇႁၼ်ယၢမ်းလဵဝ်ၼႆႉၵေႃႈ ปัญหามันก็เลยไม่ได้แก้ไขนะ ปัญหาไม่ได้แก้ไข ပႅတ်ႉသၼႃႇမၼ်းၵေႃႈဢမ်ႇလႆႈၵႄႈလိတ်ႈ မၼ်းၵေႃႈမိူၼ်လိၼ် ၵႂႃႇၸပ်းတီႈႁၢင်မူဢႃႉ ၵွၼ်ႈမၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ ၵူႈဝၼ်း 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 เขาเรียกว่าเหมือนดินพอกหางหมูในภาษาไทย เพราะไม่ได้แก้ไขปัญหานะ ၵွပ်ႈပိူဝ်ႈဝႃႈ ဢမ်ႇလႆႈၵႄႈၶႆပၼ်ႁႃမၼ်း ယႂ်ႇမႃး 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 ၵမ်းၼႆႉ ပဵၼ်သမ်ႉဝႃႈ ဢဝ်ၵႃးၸၢင်ႈမႃးထူၺ်ၵေႃႈ ပၼ်ႁႃမၼ်းၼႃႇ တႃႇတေၵႄႈလိတ်ႈငၢႆႈၼႆႉ ဢမ်ႇၸႂ်ႈ။ လုၵ်ႈၼွင်ႉမၼ်းၼႆႉလႃႇ ทีมงานเรา เราไปเก็บไดโว่ตรงนู้น ผมให้ไปเก็บไดโว่แป๊บ เช้า ไปตรงนู้นสายมันมีเก็บ ปลั๊กไฟมันเก็บ เดี๋ยวมันมาแป๊บเดียว เออ ไอ้ไดโว่ตรงนั้นนะพี่ ไดโว่ตรงนั้นนะ ผมให้ไปม้วนเมื่อเช้า อ๋อ โอเค โอเค ไปถึงประตูเลยมั้งป่านนี้ ไป ပီႈၼွင်ႉၵၼ်ၼေႃႈ တူဝ်ၼၼ်ႉ ဢဝ်ၵႃးတႅင်ႇၵႃးထင်မႃး ၵႄႈၶႆပၼ်ႁႃၵေႃႈ ယၢပ်ႇတႄႉတႄႉယဝ်ႉ။ ပၼ်ႁႃၼႂ်းမိူင်းတႆးႁဝ်း ဢၼ်ပဵၼ်ယၢမ်းလဵဝ်ၼႆႉ ၵွပ်ႈပိူဝ်ႈ တႆးဢမ်ႇၵႄႈပၼ်ႁႃပၼ်တႆးၶိုၼ်း ၼႃႇ တႆးဢမ်ႇၵႄႈပၼ်ႁႃပၼ်တႆးၶိုၼ်း ပႅတ်ႉသၼႃႇ ပၼ်ႁႃမီးယူႇၼႂ်းမိူင်းတႆးႁဝ်းၼႃႇ ဢၼ်သုၵ်ႉယုင်ႈဢူၼ်ၵဝ်ႉၼႃႇ တႆးႁဝ်းဢမ်ႇၶိုၼ်းၵႄႈလိတ်ႈ ပၼ်ပေႃႈမႄႈပီႈၼွင်ႉလႄႈ ၽႅၼ်ႇၵူၼ်းမိူင်းတႆးၶိုၼ်း ယႃႇတေဝႃႈၵႄႈလိတ်ႈဢႃႉ ၵူႈဝၼ်းၵူႈဝၼ်းၼႆႉ ၼိုင်ႈသၢင်ႈပၼ်ႁႃၶိုၼ်ႈမႃး ၶိုၼ်ႈမႃး မိူၼ်လွႆလူင် မိူဝ်ႈလဵဝ်လႆႈပဵၼ်ၵုင်းပဵၼ်ၵွင်း เออ เดี๋ยวก่อน ลูกน้องเรายังไม่มา เออ เดี๋ยวลูกน้องมาเอง จัดเอง นะ မိူဝ်ႈတႄႇၼႆႉပဵၼ်ၵွင်းဢႃႉ ၼႃႇ ပၼ်ႁႃမၼ်း ၵမ်းၼႆႉမႃးပဵၼ်ၵုင်းၵေႃႈမႃး ၵမ်းမႃးပဵၼ်လွႆ ၼႃႇ ၵမ်းမႃးပဵၼ်လွႆလူင်ဢႃႉ ၼႆႉ ပၼ်ႁႃမၼ်းပဵၼ်ၸိူင်ႉၼၼ်။ ပၼ်ႁႃမိူဝ်ႈလဵဝ်တႄႉ ပဵၼ်မိူဝ်ႈၵူႈပွၵ်ႈ လဵၵ်ႉလဵၵ်ႉၵွၼ်ႇၵူၺ်း၊ မီးမၢၼ်ႈၵူၺ်း ပၼ်ႁႃတႆးႁဝ်းၼႆႉ မီးမၢၼ်ႈၵူၺ်း၊ ပေႃးႁဵတ်းသိုၵ်းၵေႃႈ လႆႈယိုဝ်းမၢၼ်ႈဢႃႈ၊ ပတ်ႉမၢၼ်ႈ ႁႅပ်ႇမၢၼ်ႈဢႃႈ။ ပၼ်ႁႃမိူဝ်ႈလဵဝ်ၼႆႉ မၼ်းပဵၼ်လွႆလူင်ၵမ်ႇၽႃႇ လွႆလူင် သဝၢၼ်ႇ ပိူၵ်ႇမႃးယင်း เสีย ပြောထားတယ် เมื่อวานน่ะ อ้าว ว่าเอาสว่านและสายมานะ သွားလေ ပြောထားပြီးပြီလေ။ ပြောထားပြီလေ မေ့လေ မေ့သွားပြီ ပြောထားပြီလေ ႁႂ်ႈဢဝ်သဝၢၼ်ႇမႃးၼႃႇ ပီႈၼွင်ႉၶဝ်ၼေႃႈ။ ၵေႃႈလႄႈ ပၼ်ႁႃၼႆႉၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပဵၼ်လွႆ ပဵၼ်ပၼ်ႁႃလူင် ၵမ်ႇၽႃႇလူင် ၵေႃႈ မိူဝ်ႈၵူႈပွၵ်ႈလႆႈမီးမၢၼ်ႈၵေႃႈ မိူဝ်ႈလဵဝ်မီးၸၢဝ်းၶိူဝ်းဝႃႈ ဝႃႈ ၽိုတ်ႉၶဝ်ႈ ၽိုတ်ႉၶဝ်ႈ ႁိမ်ၶဝ်ႈ ႁိမ်ၶဝ်ႈမႃး ၼၼ်ႉၼႃႇ ပီႈၼွင်ႉဝႃႈ တႆးႁဝ်းဢမ်ႇၶိုၼ်းၵႄႈပၼ်ႁႃပၼ်တႆးႁဝ်း၊ တႆးႁဝ်းၶိုၼ်းသၢင်ႈၽွၼ်းလီပၼ်ပိူၼ်ႈ တၢင်ႇၸိူဝ်ႉတၢင်ႇၶိူဝ်းပိူၼ်ႈၼႆလႄႈ ပိူၼ်ႈၵေႃႈလႆႈၸႂ်၊ ပိူၼ်ႈဢဝ်ၶဝ်ႈမႃး ၶဝ်ႈမႃးတိၵ်းတိၵ်း ပိူၼ်ႈဢဝ်တိၵ်း ႁႅမ်တိၵ်း ပတ်းတိၵ်းဢႃႈ။ ၼႃႇ ပီႈၼွင်ႉတႆးႁဝ်းသမ်ႉ ၵူမ်ႈလႆႈယူႇၸွမ်းပိူၼ်ႈ မၼ်းၼင်ႇၽႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ယႃႇဝႃႈၵႄႈလိတ်ႈပၼ်ႁႃၵၼ်လႆႈ ဢဝ်တူဝ်ၸဝ်ႈၵဝ်ႇလွတ်ႈ ၵေႃႈလႄႈဝႃႈ ၵွင်လင်ဝေႇၼႃႇ ဢၼ်ပိူၼ်ႈဝႃႈၼႃႇ ပီႈၼွင်ႉၼေႃႈ။ လႄႈၵေႃႈ ပၼ်ပၼ်ႁႃဢီးပၼ်ၵူၼ်းမိူင်း မိူၼ်ၸဝ်ႈပႃႉၼၼ်ႉလၢတ်ႈၼၼ်ႉၼႃႇ ပွႆႇပႅတ်ႈၵူၼ်းမိူင်း ပွႆႇပႅတ်ႈလိၼ် ပွႆႇပႅတ်ႈဝၢၼ်ႈ ပွႆႇပႅတ်ႈဝဵင်း ပွႆႇပႅတ်ႈမိူင်း ႁႅင်းႁႂ်ႈၼၼ်ႉၼႃႇ ၵွင်လင်ဝေႇၼႃႇ ပႅတ်ႈၵမ်းၼႆႉ ၸွင်ႇႁၢမ်ႈၼင်ႇဝၼ်းၼႂ်းမိူင်းတႆးၼႆႉၵေႃႈ ၶုၼ်ၸဝ်ႈပႃႉၼႆႉၵေႃႈ ဢၼ်ၼႆႉမၼ်းဢွၵ်ႇမႃးႁွၼ်ႉၵေႃႈ ၼၼ်ႉ ၵွင်လင်ဝေႇၼႃႇ ပႅတ်ႈႁႅင်းမၼ်းၼၼ်ႉၵေႃႈတူၺ်း ၸွင်ႇႁဝ်းတေႁၢမ်ႈမူတ်းဢႃႈၼႃႇ သင်ႇၶႃႇႁဝ်းတေပၢႆႈမူတ်းၼႃႇ ႁႂ်ႈႁွင်ႉမႃးယူႇၶိုၼ်းတီႈၸွင်ႇႁၢမ်ႈၸိူဝ်းၼၼ်ႉ ၼၼ်ႉၼႃႇ ပီႈၼွင်ႉမိူင်းတႆးႁဝ်းၶႃႈ ယႃႇတေဝႃႈမႃးၵႄႈလိတ်ႈပၼ်ႁႃပၼ်ပီႈၼွင်ႉၵူၼ်းမိူင်းတႆးႁဝ်း မႃးသၢင်ႈပၼ်ႁႃ မႃးလွင်ႈတုၵ်ႉယၢၵ်ႈ ၼႂ်းၸိူဝ်ႉၼႂ်းၶိူဝ်းလႄႈ မႃးၵႂၢတ်ႇလၢင်ႉ မႃးၵႂၢတ်ႇလၢင်ႉ မႃးပတ်းပတ်းၽဵဝ်ႈၽဵဝ်ႈ တီႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ႁႂ်ႈဝွတ်ႈႁၢႆၵႂႃႇ ပၢႆးၼႂ်းၵမ်ႇၽႃႇၼႆႉ ပီႈၼွင်ႉႁဝ်း ႁဝ်းမႃးထတ်းတူၺ်းတီႈပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် တူဝ်ၸဝ်ႈၵဝ်ႇ တီႈဢမ်ႇၵႃးၵမ်းၼႆႉ ပႃးတၢင်ႇၸိူဝ်ႉတၢင်ႇၶိူဝ်း မႃးတီႈမႃးၽဵဝ်ႈပႅတ်ႈၵမ်းၼႆႉ ဢဝ်မႃးဝုၼ်ၸဝ်ႈဝုၼ်ၸၢင်း သင်ႇၶႃႇရႁၢၼ်း ၵျွင်းဝတ်ႉဝႃးဢႃႇရၢမ်း ယူႇထမ်ႈၶႅၼ်းပိူင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၼႆယဝ်ႉ တႄႉဝႃႈ ပၼ်ႁႃၼႆႉ မီးလႆႈ မီး ၽူႈလႂ်မႃးၵႄႈပၼ် တေႁႂ်ႈ RCSS ၵေႃႈၵႄႈပၼ်ၼႆၵေႃႈ RCSS ၵေႃႈပႆႇတၢင်းႁိုဝ်ၵႄႈ။ မိူဝ်ႈလဵဝ်ၼႆႉ ပၼ်ႁႃ ဢႃႇသီႇၼၼ်ႉ တၢင်းသၢႆႉၵေႃႈပဵၼ်မၢၼ်ႈ တၢင်းၶႂႃၵေႃႈပဵၼ်ၸၢဝ်းၶိူဝ်း။ ႁဝ်းဢမ်ႇပဵၼ်ယၢၼ်ႇသူႇၸၢဝ်းၶိူဝ်း တႄႉၸၢဝ်းၶိူဝ်းပဵၼ်ယၢၼ်ႇသူႇႁဝ်း။ ၸၢဝ်းၶိူဝ်းမၢတ်ႈဝႃႈ RCSS ပဵၼ်ယၢၼ်ႇသူႇၶွင်ၸၢဝ်းၶိူဝ်းၵမ်းလဵဝ်ဢႃႈ။ ၼႂ်းမိူင်းတႆးတင်းမူတ်းၼႆႉ မၢၼ်ႈၼႆႉပဵၼ်ယၢၼ်ႇသူႇၸၢဝ်းၶိူဝ်း ၼမ်ႇပၢတ်ႈသွင်၊ RCSS ၼႆႉပဵၼ်ယၢၼ်ႇသူႇၶွင်ၸၢဝ်းၶိူဝ်းၼႆႉ ၼမ်ႇပၢတ်ႈၼိုင်ႈ။ ၵွပ်ႈပိူဝ်ႈ ၸၢဝ်းၶိူဝ်းၼႆႉ မၢတ်ႈ RCSS ပဵၼ်ၼမ်ႇပၢတ်ႈၼိုင်ႈ။ ၵွပ်ႈပိူဝ်ႈ RCSS ၼႆႉ မၼ်းပဵၼ်ၸဝ်ႈၶွင်ၵူၼ်းမိူင်းတႆး မၼ်းပဵၼ်ၸဝ်ႈၶွင်ၽႅၼ်ႇလိၼ်တႆး ၸုမ်းၶူဝ်းလၢႆး ဢၼ်တီႈပေႃႈမႄႈၵူၼ်းမိူင်းတႆး ဝႆႉဝၢင်းၸႂ်။ ၵွပ်ႈၼႆ သိုၵ်းၸၢဝ်းၶိူဝ်းဝႃႈ ပေႃး RCSS ယႂ်ႇမႃးယူႇမႃးၼႆ ႁဝ်းတေဢမ်ႇယူႇလႆႈၼႆ ၶဝ်ပိူၼ်ႈတိုၼ်းဝႃႈလဵဝ်။ ၵွပ်ႈပိူဝ်ႈဝႃႈ သိုၵ်းၸၢဝ်းၶိူဝ်းၼႆႉ ၶဝ်ယႂ်ႇမႃးၼႆ ၶဝ်ဢမ်ႇဢၢၼ်းပူၼ်ႉမၢၼ်ႈ ၶဝ်ဢၢၼ်းယူႇၽၢႆႇတႂ်ႈမၢၼ်ႈ မိူၼ်ၼင်ႇဝႃႉၶဝ်လၢတ်ႈၼၼ်ႉၼႃႇ ပီႈၼွင်ႉၶႃႈ။ ၶဝ်လႆႈဢၢၼ်းယူႇၽၢႆႇတႂ်ႈမၢၼ်ႈၵူၺ်း ၶဝ်ဢမ်ႇဢၢၼ်းၽၢတ်ႇဢွၵ်ႇ။ ပေႃးလႄႈ ဢမ်ႇဢၢၼ်းၽၢတ်ႇဢွၵ်ႇ ၵဝ်ၵႃႉဢမ်ႇဢၢၼ်းၽၢတ်ႇဢွၵ်ႇၵူၺ်းၼႃႇ လူဝ်ႇလႆႈဢုပ်ႉပိူင်ႇၽွင်းငမ်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်းၼႆၼၼ်ႉၵူၺ်းၼႆ။ တႆးႁဝ်းၸဝ်ႈ ႁဝ်းမီးႁင်းၶေႃလူး ႁဝ်းလူဝ်ႇၽၢတ်ႇဢွၵ်ႇ ယူႇတီႈပေႃႈမႄႈၵူၼ်းမိူင်းၼႆ။ ဢၼ်ၼႆႉဢႃႈ ပီႈၼွင်ႉၶႃႈ ဢၼ်သိုၵ်းၸၢဝ်းၶိူဝ်းၶဝ်ၵူဝ်ၼၼ်ႉၼႃႇ ၵူဝ်ၼႃႇ ၵူဝ်ၸဝ်ႈယွတ်ႈသိုၵ်း ၵူဝ်ၶူဝ်းလၢႆးၶိုၼ်ႈယႂ်ႇမႂ်ႇသုင် ၵူဝ်ၶူဝ်းလၢႆးဢဵၼ်ႁႅင်းယႂ်ႇ ၼႃႇ ပီႈၼွင်ႉၼႃႇ။ တႄႇဝႃႈ ဝႃႉၸင်ႇဢွၼ်ဢဝ်ၶူဝ်းၶဵဝ်မႃးယိုဝ်းတိၵ်းတိၵ်းၼၼ်ႉ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပၼ်ႁႃၶွင်သိုၵ်းၶဝ်ၶိူဝ်းလႆႈဝႃႉၼႆႉ ပၼ်ႁႃ သတူမၢႆလဵၵ်ႈၼိုင်ႈၼႆႉ ပဵၼ် RCSS သတူမၢႆလဵၵ်ႈသွင် ပဵၼ်မၢၼ်ႈ ၵႃႈၼႂ်းမၢၼ်ႈၼႆႉ ပဵၼ်ဢူၺ်းလီၶွင်ဝႃႉ ပဵၼ်ဢူၺ်းလီၶွင်ဝႃႉ ၵွပ်ႈပိူဝ်ႈပဵၼ်ၽွၼ်းလီၶွင်ဝႃႉယူႇ ပဵၼ်ၽွၼ်းလီ ဝႃႉၵေႃႈဢမ်ႇတိုၵ်းၶဝ် ၶဝ်ၵေႃႈလႆႈၶိုၼ်ႈသၢင်ႈၶိုၼ်ႈသုင် သၢင်ႈႁဵတ်းၶိုၼ်ႈယႂ်ႇမႂ်ႇသုင်ပၼ် ၸိူဝ်ႉၶိူဝ်းၸၢဝ်းၶိူဝ်းဝႃႉၶဝ် တင်းမူတ်းတင်းသဵင်ႈ ၼႂ်းတီႈပၢင်သၢင်းၼႆႉ ၼႆႉၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်ၵူၼ်းမိူင်း တေလႆႈပွင်ႇၸႂ် လွင်ႈလႄႈ RCSS တၢင်းသၢႆႉတၢင်းၶႂႃၼၼ်ႉ RCSS ၼၼ်ႉ မီးသတူလူး မၼ်းဢမ်ႇဝႆႉၽႂ်လူးဝႃႈ မၵ်းမၼ်းၼၼ်ႉ ၼႆႉပဵၼ်သတူႁဝ်း ၸုမ်းၸၢဝ်းၶိူဝ်းမၼ်းၵေႃႈ လၢတ်ႈလူး ႁဝ်းဢမ်ႇမီးတႃႇတေယိုဝ်းသိုၵ်းၸၢဝ်းၶိူဝ်း ပေႃးဢမ်ႇမႃးယိုဝ်းႁဝ်းဢွၼ်တၢင်းၼႆတႄႉလူး။ ၶူဝ်းၶဵဝ်မႃးသွၵ်ႈမႃးတဝ် ဝႃႉမႃးသွၵ်ႈမႃးတဝ် မႃးႁႃယိုဝ်းႁဝ်းဢွၼ်တၢင်းလၢႆလၢႆလူး ပီႈၼွင်ႉၼႃႇ ၼႃႇ ၼႆႉၼႃႇ ပီႈၼွင်ႉႁဝ်း တူၺ်းၵႂႃႇၸွမ်းၵႂၢင်ႈၵႂၢင်ႈ မွၵ်ႈၵႃႈၼႆႉၼေႃႈ ပီႈၼွင်ႉၼေႃႈ ႁဵတ်းၵၢၼ်ၵွၼ်ႇၼႃႇ မွၵ်ႈၵႃႈၼႆႉၼေႃႈ မွၵ်ႈၵႃႈၼႆႉၵွၼ်ႇၼႃႇ ႁဵတ်းၵၢၼ်ၵွၼ်ႇၼႃႇ ပီႈၼွင်ႉၵၼ်ၼေႃႈ။ ၵၢၼ်ငၢၼ်းမႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း သျႄးၵႂႃႇလႄႈ သျႄးၵႂႃႇလႄႈ ၸွမ်းမႃး ပီႈၼွင်ႉ။